တႅၼ်းၶိူဝ်း ဝၢၼ်ႈတွင်ႇၼွၵ်ႈႁဝ်းၶႃႈ ယဝ်ႉၵႂႃႇယဝ်ႉၼႆ ပဵၼ်ၸုမ်းပီႈၼၢင်းပႃႈႁဝ်းၶႃႈၼႆၵေႃႈ ဢွၼ်ၵၼ်ႁၢင်ႈႁႅၼ်းတူဝ်ဝႆႉၶႃႈၼေႃႈ။ ပေႃးဝႃႈၼၢင်းပႃႈႁဝ်းၶႃႈ ယဝ်ႉယႃႇယဝ်ႉၼႆ တေပဵၼ်ၸုမ်းတူဝ်ၶႃႈ ဝၢင်းသိင်ႇၶမ်းၼႆၶႃႈၼေႃႈ။ ၼႆႉၵေႃႈ ႁၢင်ႈႁႅၼ်းတူဝ်ဝႆႉၼႆၶႃႈ။ ၸုမ်းတူဝ်ၶႃႈ တီႈပီႈၼွင်ႉတႆးႁဝ်းၶႃႈ တီႈယူႇတၢင်းဝၢင်းသိင်ႇၶမ်းၼႆၶႃႈၼေႃႈ။ ဢၼ်ၼႆႉၵေႃႈ ႁၢင်ႈႁႅၼ်းတူဝ်ဝႆႉၼႆၶႃႈ။ ႁႂ်ႈဢၢႆၵွင်ႈယၢင်ႈဢိတ်းၼႃႇ။ ႁႄႇလူဝ်ႇ။ ႁႄႇလူဝ်ႇ။ ဢေႃႈၶႃႈ ဢၼ်ၼႆႉၵေႃႈ တေပဵၼ်ၸုမ်းၼေႃႇတႅၼ်းၶိူဝ်း ဝၢၼ်ႈတမ်ႇၼၵ်းၼႆၶႃႈၼေႃႈ။ ၵမ်းၼႆႉၵေႃႈ ပဵၼ်ၸုမ်းပီႈၼၢင်းပႃႈႁဝ်းၶႃႈၼႆၶႃႈၼေႃႈ။ ပေႃးဝႃႈၽွမ်ႉယဝ်ႉၼႆၵေႃႈ ဢွၼ်ၵၼ်ႁၢင်ႈႁႅၼ်းတူဝ်ဝႆႉၼႆၶႃႈၼေႃႈ။